大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် မီးၼိင်းမၼ်းၼႆၶႃႈၼေႃႈ၊ မီးၼိင်းမၼ်းႁေ ယဝ်ႉၵေႃႈ သၢႆၵျွၵ်ႉမၼ်းၸွမ်းၵၼ်ၼႆၶႃႈၼေႃႈ။ မၢႆ 3 ၼႆၶႃႈ။ ဢေႃႈၶႃႈ ၼမ်ႇပၢတ်ႈ 11 တေဝႃႈ မေႃဢၢႆ မၢႆ မၢႆၼႆၶႃႈၼေႃႈ။ မၢႆၼႆ တေဝႃႈ သိုဝ်ႉၼႆၶႃႈၼေႃႈ။ မၢႆၼႆ တေဝႃႈ သိုဝ်ႉၼႆၶႃႈ။ 买东西 买东西 ၼႆ တေဝႃႈ 东西 ၼႆ တေဝႃႈ ၶွင်ၼႆၶႃႈၼေႃႈ။ ၶွင်ၸႂ်ႉၼႆ ၶွင်ၵိၼ်ၼႆၼႆ ဢၼ်တီႈလူမ်လူမ်ၵၼ်တင်းမူတ်းၵေႃႈ ၶဝ်တေႁွင်ႉဝႃႈ 东西 ၼႆၶႃႈၼေႃႈ။ 买东西 သိုဝ်ႉၶွင်ၼႆၶႃႈၼေႃႈ။ 买东西 买东西 တေဝႃႈ သိုဝ်ႉၶွင်ၼႆၶႃႈ။ 他 他 တေဝႃႈ 他 ဢၼ်ၼႆႉပဵၼ် 他 ၽူႈယိင်းၼႆၶႃႈၼေႃႈ။ ပေႃးဝႃႈပဵၼ်ၽူႈယိင်း တေၸႂ်ႉ 他 ဢၼ်ၼႆႉၼႆၶႃႈ။ 他美 美 ၼႆ တေဝႃႈ ဢူႈမႃႇ 美中 美中 ၼႆ တေဝႃႈ 每中六 每中六 中六 ၼႆ တေဝႃႈ ဝၼ်းသဝ်ၼႆၶႃႈၼေႃႈ။ ဝၼ်းသဝ်ၶႃႈၼေႃႈ၊ ဢမ်ႇၸႂ်ႈဝၼ်းဢႃးတိတ်ႉၶႃႈ။ 每中六 ဝၼ်းဢႃးတိတ်ႉ ၵူႈဢႃးတိတ်ႉၼႆၶႃႈၼေႃႈ။ တေဝႃႈ မိူၼ်ၸိူင်ႉဝႃႈ 每天 ၼႆ တေဝႃႈ ၵူႈဝၼ်း ၵူႈဝၼ်း ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ၶႂ်ႈဝႃႈ 每中六 ၼႆ တေဝႃႈ ဝၼ်းသဝ် ၵူႈဢႃးတိတ်ႉၼႆၶႃႈၼေႃႈ။ 去 去 ၼႆ တေဝႃႈ ၵႂႃႇၼႆၶႃႈ။ 市场 市场 ၼႆ တေဝႃႈ ပဵၼ်ၵၢတ်ႇၼႆၶႃႈၼေႃႈ။ ၵၢတ်ႇၼႆၶႃႈၼေႃႈ။ 市场 ပဵၼ်ၵၢတ်ႇၶႃႈ။ 买东西 买东西 သိုဝ်ႉၶွင်ၼႆၶႃႈၼေႃႈ။ 他每中六去市场买东西 မၼ်းၼၢင်း ၵႂႃႇသိုဝ်ႉၶွင်တီႈၵၢတ်ႇ ၵူႈဝၼ်းသဝ်ၼႆၶႃႈၼေႃႈ။ ၼမ်ႇပၢတ်ႈ 12 ၼႆၶႃႈၼေႃႈ။ ၼမ်ႇပၢတ်ႈ 12 တေဝႃႈ 卖 ၼႆၶႃႈၼေႃႈ။ 卖 ၼႆ တေဝႃႈ ၶၢႆၼႆၶႃႈၼေႃႈ။ မေႃဢၢႆ 卖 卖 ၼႆၶႃႈၼေႃႈ။ မေႃဢၢႆ 卖 ၶၢႆၼႆၶႃႈၼေႃႈ။ 卖水果 卖 ၼႆ တေဝႃႈ ၶၢႆ၊ 水果 ၼႆ တေဝႃႈ မၢၵ်ႇမႆႉၼႆၶႃႈၼေႃႈ။ 是为水 ၵဝူဢေႃး 果 水果 ၵဝူဢေႃး 果 水果 卖水果 ၶၢႆမၢၵ်ႇမႆႉၼႆၶႃႈၼေႃႈ။ 这个 这个 တေဝႃႈ ဢၼ်ၼႆႉၼႆၶႃႈၼေႃႈ။ 商店 商店 တေဝႃႈ သႅင်ႇၼႆၶႃႈၼေႃႈ။ 卖 卖 တေဝႃႈ ၶၢႆ။ 新鲜 新鲜 ၼႆႉ မိူၼ်ၸိူင်ႉဝႃႈ မၼ်းလတ်းလတ်းသတ်းသတ်း မၼ်းၶႅမ်ႉၼႆၶႃႈၼေႃႈ၊ မၼ်းႁၢင်ႈလီ မၼ်းၶႅမ်ႉၼႆႉ မၼ်းလတ်းလတ်းသတ်းသတ်း ၸိူင်ႉၼၼ်ၼႆၶႃႈၼေႃႈ။ တေပဵၼ် မၼ်းႁၢင်ႈလီ မၼ်းၶႅမ်ႉ ၸိူင်ႉၼၼ်ၶႃႈ။ 水果 တေဝႃႈ မၢၵ်ႇမႆႉၼႆၶႃႈၼေႃႈ။ 这个商店 这个商店 တီႈလၢၼ်ႉၼႆႉၼႆၶႃႈၼေႃႈ။ 卖新鲜水果 卖新鲜水果 ၶၢႆမၢၵ်ႇမႆႉမၢၵ်ႇတွၵ်ႇ ဢၼ်ႁၢင်ႈလီမၼ်း ဢၼ်ၶႅမ်ႉမၼ်းၼႆၶႃႈၼေႃႈ။ 这个商店卖新鲜水果 လၢၼ်ႉၼႆႉ ၶၢႆမၢၵ်ႇမႆႉမၢၵ်ႇတွၵ်ႇ ဢၼ်ႁၢင်ႈလီ ဢၼ်ၶႅမ်ႉမၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 13 ၼႆၶႃႈၼေႃႈ။ 走 ၼႆၶႃႈၼေႃႈ။ 走 တေဝႃႈ ပႆတၢင်းၼႆၶႃႈၼေႃႈ။ 走 မိူၼ်ၸိူင်ႉဝႃႈ 我们走吧 ၵႂႃႇ ႁဝ်းၵႂႃႇၼႆၵေႃႈဝႃႈၶႃႈၼေႃႈ၊ ဝႃႈလႆႈယူႇၼႆၶႃႈၼေႃႈ။ 我们走吧 走吧 ၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂႃႇ ႁဝ်းၵႂႃႇၼႃႇ ၵႂႃႇၼႆ တေဝႃႈ 走吧 走 走吧 ဝႃႈၸိူင်ႉၼၼ်ၶႃႈၼေႃႈ။ ပႆတၢင်းၼႆၶႃႈ။ 走路 走路 ၼႆၵေႃႈ ပႆတၢင်းၶႃႈၼေႃႈ။ 走路 ၼႆၵေႃႈ ပႆတၢင်းၶႃႈၼေႃႈ။ ဝေႃႇ ၸိုဝ်ႈဢဝ် 走 走 ၼႆၶႃႈၼေႃႈ။ 走 ပႆတၢင်း ၵႂႃႇ ဢမ်ႇၼၼ်ၵေႃႈ ပႆတၢင်းၼႆၶႃႈၼေႃႈ။ ပႆၼႆၶႃႈၼေႃႈ။ ဢၼ်တီႈဝႃႈ 走 ၼႆတႄႉ ပႆၼႆၶႃႈ၊ ဢမ်ႇၼၼ်ၵေႃႈ ၵႂႃႇၼႆၶႃႈၼေႃႈ။ 走路 ၼႆတႄႉ ပႆတၢင်းၼႆၶႃႈၼေႃႈ။ ၸိုဝ်ႈဢဝ် 走 လႄႈ ဝူ လူႉ 走路 ၼႆၶႃႈၼေႃႈ။ 走路 တေဝႃႈ ပႆတၢင်းၼႆၶႃႈ။ 我 တေဝႃႈ ၶႃႈႁဝ်းၶႃႈၼေႃႈ။ 我喜欢 喜欢 ၼႆတေဝႃႈ ၵျိူၵ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သူၼ်ၸႂ်ၼႆၶႃႈ။ 在 在 တေဝႃႈ မီး ဢမ်ႇၼၼ်ၵေႃႈ ယူႇၼႆၶႃႈၼေႃႈ။ 在 တူဝ်လဵဝ်ၼႆႉ မီး ဢမ်ႇၼၼ်ၵေႃႈ ယူႇၼႆၶႃႈၼေႃႈ။ 公园里 公园 公园 ၼႆတေဝႃႈ သူၼ်မွၵ်ႇၼႆၶႃႈၼေႃႈ။ 公园 ၼႆတေပဵၼ် သူၼ်မွၵ်ႇၼႆၶႃႈၼေႃႈ။ 里 ၼႆတေပဵၼ် ၼႂ်း ၼႂ်းၼႆၶႃႈၼေႃႈ။ တေပဵၼ်တၢင်းၼႂ်း ဢမ်ႇၼၼ်ၵေႃႈ ၼႂ်းမၼ်းၸိူင်ႉၼႆၶႃႈၼေႃႈ။ 里 ၼႆ 走路 ပႆတၢင်းၼႆၶႃႈၼေႃႈ။ 我喜欢 ၶႃႈႁဝ်းၵျိူၵ်ႈၼႆၶႃႈၼေႃႈ။ 在公园里走路 ၶႃႈႁဝ်းၵျိူၵ်ႈပႆတၢင်းၼႂ်းသူၼ်မွၵ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶႃႈႁဝ်းသူၼ်ၸႂ်ပႆတၢင်းၼႂ်းသူၼ်မွၵ်ႇၼႆၶႃႈ။ 我喜欢在公园里走路。 ၶႃႈႁဝ်းသူၼ်ၸႂ်ပႆတၢင်းၼႂ်းသူၼ်မွၵ်ႇၼႆၶႃႈ။ ၼမ်ႇပၢတ်ႈ 14 ၼႆၶႃႈၼေႃႈ။ ၼမ်ႇပၢတ်ႈ 14 တေဝႃႈ 跑 ၼႆၶႃႈၼေႃႈ။ 跑 跑 ၼႆ 跑 ၼႆ တေဝႃႈ လႅၼ်ႈၼႆၶႃႈၼေႃႈ။ လႅၼ်ႈၼႆၶႃႈ။ 快跑 快跑 လႅၼ်ႈဝႆးဝႆး လႅၼ်ႈဝႆးဝႆး ၸိူင်ႉၼၼ်ၶႃႈၼေႃႈ။ 跑步 ၼႆၵေႃႈ လႅၼ်ႈၼႆၶႃႈၼေႃႈ။ 跑 跑 ၼႆ လႅၼ်ႈၼႆၶႃႈၼေႃႈ။ 跑 跑 步 跑步 လႅၼ်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၽူႈၸၢႆးၼႆၶႃႈၼေႃႈ။ တေၸႂ်ႉ ပေႃးပဵၼ်ၽူႈၸၢႆးၼႆ တေၸႂ်ႉ 他 ဢၼ်ၼႆႉၶႃႈၼေႃႈ။ 他每天 ၼႆ ၵူႈဝၼ်းၼႆၶႃႈၼေႃႈ။ 每天 ၵူႈဝၼ်းၼႆၶႃႈ။ 早晨 တေဝႃႈ ၵၢင်ၼႂ်ၸဝ်ႉၸဝ်ႉၼႆၶႃႈၼေႃႈ။ 早晨 ၵၢင်ၼႂ်ၸဝ်ႉၸဝ်ႉၼႆၶႃႈၼေႃႈ။ 跑步 လႅၼ်ႈၼႆၶႃႈၼေႃႈ။ 他每天早晨跑步。 မၼ်းလႅၼ်ႈၵၢင်ၼႂ်ၵူႈဝၼ်း ၵူႈဝၼ်းၼႆၶႃႈၼေႃႈ။ ၵၢင်ၼႂ်ၸဝ်ႉမႃး ၸိူင်ႉၼၼ်ၶႃႈၼေႃႈ။ ၵၢင်ၼႂ်ၸဝ်ႉၵူႈဝၼ်းဝၼ်း မၼ်းလႅၼ်ႈၵၢင်ၼႂ်ၸဝ်ႉၵူႈဝၼ်းၼႆၶႃႈၼေႃႈ။ 他每天早晨跑步。 他每天早晨跑步。 မၼ်းလႅၼ်ႈၵၢင်ၼႂ်ၸဝ်ႉၵူႈဝၼ်း ၵူႈဝၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 15 ၼႆၶႃႈၼေႃႈ။ ၼမ်ႇပၢတ်ႈ 15 တေဝႃႈ 跳 ၼႆၶႃႈၼေႃႈ။ 跳 တေဝႃႈ ဝႅၼ်ၼႆၶႃႈၼေႃႈ။ 跳 T-I-A-O 跳 跳 ၼႆၶႃႈၼေႃႈ။ ဝႅၼ်ၼႆၶႃႈ။ T-I-A-O 跳 跳 ၼႆ ဝႅၼ်ၼႆၶႃႈၼေႃႈ။ ပေႃးဝႃႈ 跳舞 ၼႆ သမ်ႉတေပဵၼ်တၢင်းၵႃႈၼႆၶႃႈၼေႃႈ။ 跳舞 ၼႆ တေပဵၼ်လၢႆးၵႃႈ တၢင်းၵႃႈၼႆၶႃႈ။ T-I-A-O 跳 舞 ၼႆၶႃႈၼေႃႈ။ 舞 舞 ၼႆ 跳舞 跳舞 ၼႆ တေပဵၼ်တၢင်းၵႃႈၶႃႈၼေႃႈ။ 他 ၼႆ ပဵၼ်ၽူႈယိင်းၶႃႈၼေႃႈ။ 他喜欢 喜欢 ၼႆ တေဝႃႈ သူၼ်ၸႂ် ဢမ်ႇၼၼ်ၵေႃႈ ၵျိူၵ်ႈၼႆၶႃႈၼေႃႈ။ 跳舞 跳舞 တၢင်းၵႃႈၼႆၶႃႈ။ 他喜欢跳舞 他喜欢跳舞 မၼ်းၼၢင်းသူၼ်ၸႂ်ၵႃႈ မၼ်းၼၢင်းသူၼ်ၸႂ်တၢင်းၵႃႈ။ 他喜欢跳舞 မၼ်းၼၢင်းၵျိူၵ်ႈၵႃႈၼႆၶႃႈၼေႃႈ။ မၼ်းၼၢင်းၵျိူၵ်ႈတၢင်းၵႃႈ မၼ်းၼၢင်းသူၼ်ၸႂ်တၢင်းၵႃႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ၶၼ်ႈၼႆႉၵွၼ်ႇၼႆၶႃႈၼေႃႈ။ ပေႃးဝႃႈမီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ပၼ်ၽွင်ႈၼႆၶႃႈ။ 谢谢大家，再见。